ၼႆႉပဵၼ်ၵူၼ်းႁဵၼ်းၶဝ်ၼႃႇ မႄႈလဵင်ႉသႅင်ႇဢုမ်ငိုၼ်းၶဝ်ၼႃႇ လၢၼ်ႉဢုမ်ငိုၼ်း ႁဵတ်းၼမ်ႉၸိမ်ႈ 1 ဝၼ်းသွင်ဢၢင်ႇၼႆၶႃႈ ပေႃးၼၼ်။ ၵေႃႈထၢႆႇယူႇၼႆႉ ထၢႆႇတႄႇမိူဝ်ႈၵႆႈၼႃႇ။ တႃႇႁႂ်ႈဢဝ်မႅၼ်ႈပိၵ်ႉၵေႃႈ လႆႈဝႆႉလႃႇ ဝႆႉဝႃႈ။ မႄးၶိုၼ်းၼႆႉ တွၼ်ႈၼၼ်ႉသႂ်ႇထႅမ်။ မႃးသိုဝ်ႉၼင်မူ ၼင်မူၵေႃႈၶၢႆ လုပ်ႇမူၵေႃႈၶၢႆၶႃႈ သႅင်ႇဢုမ်ငိုၼ်းၼႃႇ ၼိူဝ်ႉၵေႃႈၶၢႆ ၼင်ၵေႃႈၶၢႆ လုပ်ႇၵေႃႈၶၢႆ။ ၵေႃႈၼႆႉ မႃးသိုဝ်ႉၼင်မူၶႃႈ။ ဢၼ်ၶဵဝ်ၵေႃႈ ဢၼ်ၶဵဝ် ၼႅင်ၸႅၼ်ႇ ၽၢႆႇလႂ်ၽၢႆႇၼၼ်ႉၼေႃႈ။ မၼ်းတေလႆႈဢဝ်သႂ်ႇၼႂ်းတူႈငၢႆႈ ၵမ်းၵေႃႈ ၵေႃႈလေႃးလႄးၵၼ်။ ဢူဝ်ႇၶေႇ ဢူဝ်ႇၶေႇ ပၢႆႉပၢႆႉ။